မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 21 လိူၼ်ထူၼ်ႈ 8 ပီၶရိတ်ႉ 2024 ပီတႆး 2118 ၼီႈ လိူၼ် 9 လွင်ႈ 2 ၶမ်ႈ ဝၼ်းပုတ်ႉ ႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ သိုၵ်းမၢၼ်ႈလမ်းယိုဝ်းၵွင်ႈလူင်တီႈသီႇပေႃႉ ထဝ်ႈယိင်းၵေႃႉၼိုင်ႈလူႉတၢႆ ႁိူၼ်းၵွႆသၢမ်လင်။ လူတ်ႉၶိူင်ႈတၢင်းၵႃး ၽႃႇၺႃးၵၼ် ႁိမ်းၸၼ်ႉၸွမ်တူၼ်ႈတီး လုၵ်ႈႁဵၼ်းၵေႃႉၼိုင်ႈတၢႆထင်တီႈ။ ၸုမ်းတဢၢင်းပိုၼ်ၽၢဝ်ႇသၢၼ်ၶတ်း လွင်ႈသိုၵ်းမၢၼ်ႈတင်ႈၸႂ်ပွႆႇမၢၵ်ႇ ၼႂ်းပိုၼ်ႉတီႈၵူၼ်းမိူင်း ႁဵတ်းႁႂ်ႈမၢတ်ႇၸဵပ်းလူႉတၢႆၼမ်။ ဢွၼ်ႇယိင်းႁႅင်းၵၢၼ်မိူင်းမၢၼ်ႈၵေႃႉၼိုင်ႈ ၺႃးယိုဝ်းတၢႆတီႈၽူးၵဵတ်ႉ မိူင်းထႆး။ ဢိၵ်ႇပႃးၶၢဝ်ႇဢၼ်လီသူၼ်ၸႂ်တင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး ပွင်ႇၵႂၢမ်းလွင်ႈ သိုၵ်းၵူဝ်းၵၢင်ႉတႄႇၵၢၼ်ၽွင်းငမ်းတီႈလႃႈသဵဝ်ႈ လူၺ်ႈၸႂ်ႉလိၵ်ႈၶႄႇပဵၼ်ပိူင်ယႂ်ႇ ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင်လႄႈ ၸၢႆးယွတ်ႈၶမ်း တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ တီႈဝဵင်းသီႇပေႃႉၼႆႉ သဵင်ၵွင်ႈယဵၼ်ဝႆႉသေတႃႉ သိုၵ်းမၢၼ်ႈယူႇၼႂ်းတပ်ႉသိုၵ်းသေ ၵႆႉလမ်းယိုဝ်းၵွင်ႈလူင် တူၵ်းတႅၵ်ႇၼႂ်းဝဵင်း ၵူၼ်းမိူင်းလႆႈမၢတ်ႇၸဵပ်းလူႉတၢႆ ႁိူၼ်းယေးၵေႃႈလူႉၵွႆထႅင်ႈ။ ၼႂ်းဝၼ်းထီႉ 19 လိူၼ်ထူၼ်ႈ 8 ယၢမ်းၵၢင်ၼႂ်ၸဝ်ႉ မွၵ်ႈ 2 မူင်းၼႆႉ သိုၵ်းမၢၼ်ႈလမ်းယိုဝ်းၵွင်ႈလူင် တူၵ်းတႅၵ်ႇႁိမ်းတၢင်းလူတ်ႉၾႆး ၼႂ်းပွၵ်ႉၵၢင်ဝဵင်း ဝဵင်းသီႇပေႃႉ ထဝ်ႈယိင်းၸၢဝ်းၶႄႇၵေႃႉၼိုင်ႈ ၸၢၵ်ႇမၢၵ်ႇတိူဝ်ႉလူႉတၢႆ ႁိူၼ်းယေးလူႉၵွႆထႅင်ႈသၢမ်လင်ၼႆ ၵူၼ်းပိုၼ်ႉတီႈသီႇပေႃႉၵေႃႉၼိုင်ႈလၢတ်ႈ။ ဝၼ်းၼၼ်ႉၵူၺ်းၼင်ႇၵဝ်ႇ သိုၵ်းမၢၼ်ႈလမ်းယိုဝ်းၵွင်ႈလူင် တူၵ်းတႅၵ်ႇတိူဝ်ႉထင်ၼမ်ႉမၼ်း A3 တူဝ်သေ ၾႆးမႆႈလူႉၵွႆ။ တႄႇမိူဝ်ႈဝၼ်းထီႉ 10 လိူၼ်ထူၼ်ႈ 8 ၼႆႉ ၸုမ်းမုၵ်ႉမၢၼ်ႈသိုၵ်းတဢၢင်း TNLA ၶဝ်ႈလေႃႇတိုၵ်းတပ်ႉသိုၵ်းမၢၼ်ႈ တီႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ သွင်ၾၢႆႇယိုဝ်းတိုၵ်းၵၼ်ႁၢဝ်ႈႁႅင်း။ ယၢမ်းလဵဝ် ၾၢႆႇၸုမ်းသိုၵ်းတဢၢင်း ယိုတ်းၵုမ်းလႆႈဝႆႉဝဵင်းလႄႈ ႁွင်ႈၵၢၼ်လူင်ပွင်ၸိုင်ႈတႆးသိုၵ်းမၢၼ်ႈယူႇသေတႃႉ တပ်ႉသိုၵ်းမၢၼ်ႈဢၼ်မီးဝႆႉတီႈၼွၵ်ႈဝဵင်းၼၼ်ႉ ၾၢႆႇၸုမ်းသိုၵ်းတဢၢင်း TNLA ပႆႇယိုတ်းၵုမ်းလႆႈ။ ၼင်ႇႁိုဝ်သိုၵ်းမၢၼ်ႈတေဝၢင်းၶိူင်ႈၼၼ်ႉ ၸုမ်းသိုၵ်းဢူၺ်းလီ တိုၵ်ႉပၼ်ႁႅင်းဢီးဝႆႉဝႃႈၼႆ။ ၽွင်းပၢင်တိုၵ်းတီႈဝဵင်းသီႇပေႃႉၼႆႉ ၵူၼ်းမိူင်းၺႃးၸၢၵ်ႈမၢၵ်ႇလူႉတၢႆ 20 ပၢႆယဝ်ႉ ႁိူၼ်းယေးလူႉၵွႆၸွမ်းတင်းၼမ်ထႅင်ႈ။ ဝၼ်းထီႉ 20 လိူၼ်ထူၼ်ႈ 8 ဝၼ်းပုတ်ႉ ယၢမ်းၵၢင်ၼႂ် မွၵ်ႈ 8 မူင်းၼႆႉ ၵႃးလူင်လမ်းၼိုင်ႈ တင်းလူတ်ႉၶိူင်ႈ ၽႃႇၺႃးၵၼ် ႁိမ်းၸၼ်ႉၸွမ်တူၼ်ႈတီး ဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း လုၵ်ႈႁဵၼ်းဢႃႇယုမွၵ်ႈ 10 ၶူပ်ႇၵေႃႉၼိုင်ႈ တၢႆထင်တီႈဝႃႈၼႆ။ ပဵၼ်ၵႃးလူင်ဢီးလၢႆႉလမ်းၼိုင်ႈ လူတ်ႉၶိူင်ႈသွင်ပေႃႈလုၵ်ႈ သွၼ်ႉမႃးၸွမ်းၵၼ် မႃးပဵၼ်ၽေးၵိုင်ႉၵၢင်ႉ ၽႃႇၺႃးၵၼ် ၼႂ်းၵႄႈၸၼ်ႉၸွမ်တူၼ်ႈတီးလႄႈ ႁၢၼ်ႉၼမ်ႉၼဵင်ႈ ဢေႇယႃႇဝတီႇ ႁိမ်းတၢင်းငွၵ်းသေ လုၵ်ႈႁဵၼ်းဢွၼ်ႇၸၢႆး ဢႃႇယုမွၵ်ႈ 10 ၶူပ်ႇ ဢၼ်သွၼ်ႉမႃးၸွမ်းၽၢႆႇလင်ပေႃႈၼၼ်ႉ ယႃႇတူၵ်းတၢႆထင်တီႈၼႆ ၵူၼ်းပိုၼ်ႉတီႈတူၼ်ႈတီးၵေႃႉၼိုင်ႈလၢတ်ႈ။ တႄႇႁူဝ်လိူၼ်ထူၼ်ႈ 8 မႃး တီႈဝဵင်းတူၼ်ႈတီးၼႆႉ ယွၼ်ႉၵူၼ်းမိူင်းလႆႈပႂ်ႉၶဝ်ႈထႅဝ် သိုဝ်ႉၼမ်ႉမၼ်းၸိူဝ်ႉၾႆးၶၢဝ်းႁိုင်လႄႈ မၢင်တီႈလူတ်ႉၵႃးၵပ်ႉၵႂႃႇမႃးယၢပ်ႇဝႃႈၼႆ။ မိူၼ်ၼႆ ပူၼ်ႉမႃးၼႂ်းဝၼ်းထီႉ 19 လိူၼ်ထူၼ်ႈ 8 ဝၼ်းဢင်းၵၢၼ်းၼႆႉ လူတ်ႉၶိူင်ႈတၢင်းထေႃႇ ပဵၼ်ၽေးၵိုင်ႉၵၢင်ႉၽၢၵ်ႇ ၼိူဝ်သဵၼ်ႈတၢင်းဢွင်ႇပၢၼ်း ပၢင်တလႃႇ မီးၵူၼ်းမၢတ်ႇၸဵပ်းသၢမ်ၵေႃႉ ပႃးၼၢင်းယိင်းၵေႃႉၼိုင်ႈ ပဵၼ်သွင်ၽူဝ်မေး ဢၼ်သွၼ်ႉလူတ်ႉၶိူင်ႈမႃးလႄႈ ၵူၼ်းႁေႃႈထေႃႇဝႃႈၼႆ။ ၼႂ်းပီ 2024 ၶၢဝ်းတၢင်း 6 လိူၼ်ၼႆႉၵူၺ်း ယွၼ်ႉပဵၼ်ၽေးၵိုင်ႉၵၢင်ႉလူတ်ႉၵႃးသေ မီးၵူၼ်းလူႉတၢႆမွၵ်ႈ 140 ၵေႃႉယဝ်ႉဝႃႈၼႆ။ ၼႂ်းဝၼ်းထီႉ 20 လိူၼ်ထူၼ်ႈ 8 ဝၼ်းဢင်းၵၢၼ်းၼႆႉ ၸုမ်းၾၢႆႇတူဝ်ႁူမ်ႈၵူၼ်းၸၢဝ်းတဢၢင်း TCSO ပိုၼ်ၽၢဝ်ႇသၢၼ်ၶတ်း လွင်ႈသိုၵ်းမၢၼ်ႈယိုတ်းမိူင်း ၸႂ်ႉၶိူင်ႈမိၼ်ပွႆႇမၢၵ်ႇသႂ်ႇ တီႈၵူၼ်းမိူင်းယူႇသဝ်း ၼႂ်းၼႃႈတီႈၸုမ်းလုၵ်ႉၽိုၼ်ႉယိုတ်းၵုမ်းဝႆႉၸိူဝ်းၼၼ်ႉဝႃႈၼႆ။ ၽွင်းၵူၼ်းမိူင်းၼွၼ်းလပ်းလီၼႆႉၵေႃႈ ၶိူင်ႈမိၼ်သိုၵ်းမၢၼ်ႈတင်ႈၸႂ်ပွႆႇမၢၵ်ႇသႂ်ႇ ႁဵတ်းႁႂ်ႈၵူၼ်းမိူင်းလူႉတၢႆ ဢမ်ႇယွမ်းၸဵတ်းၵေႃႉယဝ်ႉ မၢတ်ႇၸဵပ်းထႅင်ႈ 30 ပၢႆ။ ဢွင်ႈတီႈသိုၵ်းမၢၼ်ႈပွႆႇမၢၵ်ႇသႂ်ႇၼႆႉ ပဵၼ်တီႈၸႄႈဝဵင်းသႅၼ်ဝီ၊ ၵူတ်ႉၶၢႆ၊ မၢၼ်ႈတူင်ႇ၊ ၼမ်ႉသၼ်ႇ၊ ၵျွၵ်ႉမႄး၊ သီႇပေႃႉလႄႈတင်းထုင်ႉၼမ်ႉလၼ်ႈ ၼႂ်းၸိုင်ႈတႆးပွတ်းႁွင်ႇ ႁဵတ်းႁႂ်ႈၵူၼ်းမိူင်းလူႉတၢႆမၢတ်ႇၸဵပ်းၵူၺ်းဢမ်ႇၵႃး ၶူဝ်းၶွင်ႁိူၼ်းယေးၼႆႉၵေႃႈ လူႉၵွႆၸွမ်းထႅင်ႈတင်းၼမ်။ လွင်ႈႁဵတ်းသၢင်ႈသိုၵ်းမၢၼ်ႈၼႆႉ ပဵၼ်လွင်ႈမိူၵ်ႈမႆႈတေႃႇၵူၼ်းမိူင်းၵမ်းသိုဝ်ႈယဝ်ႉ။ ၼင်ႇႁိုဝ်လွင်ႈႁဵတ်းသၢင်ႈသိုၵ်းမၢၼ်ႈ တေယင်ႉၵိုတ်းၵႂႃႇၼၼ်ႉ တုၵ်းယွၼ်းပႃးႁႂ်ႈၵူႈမိူင်းမိူင်း ပၼ်ႁႅင်းဢီးသိုၵ်းမၢၼ်ႈဝႃႈၼႆ။ လိူဝ်ၼၼ်ႉ ႁႂ်ႈႁႄႉႁၢမ်ႈပႃး လွင်ႈၶၢႆပၼ်ၼမ်ႉမၼ်းၶိူင်ႈမိၼ် တီႈသိုၵ်းမၢၼ်ႈ၊ ဢိုတ်းႁႅတ်ႉၵၢၼ်ပၢႆးမၢၵ်ႈမီးသိုၵ်းမၢၼ်ႈလႄႈ ႁႂ်ႈၸွႆႈထႅမ်ပၼ်ၵူၼ်းၼင်ႇၵၼ် တုၵ်းယွၼ်းပႃးဝႆႉၼင်ႇၼႆ။ ၼႂ်းၸိုင်ႈတႆးပွတ်းႁွင်ႇၼႆႉ မိူၼ်ၼင်ႇတီႈဝဵင်းလဝ်ႉၵၢႆႇ၊ သႅၼ်ဝီ၊ ၵူတ်ႉၶၢႆ၊ ၼမ်ႉသၼ်ႇ၊ မၢၼ်ႈတူင်ႇၸိူဝ်းၼႆႉ ဢမ်ႇပဵၼ်ပၢင်တိုၵ်းသင်သေ သိုၵ်းမၢၼ်ႈၸႂ်ႉၶိူင်ႈမိၼ်တင်ႈၸႂ်ပွႆႇမၢၵ်ႇသႂ်ႇလၢႆလၢႆၵမ်း ႁဵတ်းႁႂ်ႈၵူၼ်းမိူင်းဢမ်ႇႁတ်းယူႇသဝ်းထၢင်ႇႁၢင်ႈလွတ်ႈလႅဝ်း၊ မၢင်ၸိူဝ်းငိူင်ႉပၢႆႈဢွၵ်ႇဝဵင်းဝႆႉၵေႃႈ မီးတင်းၼမ်။ မိူၼ်ၼႆ တီႈဝဵင်းလူင်လႃႈသဵဝ်ႈၼႆႉၵေႃႈ ၸုမ်းႁူမ်ႈမွမ်းသိုၵ်းၵူဝ်းၵၢင်ႉ MNDAA ယိုတ်းၵုမ်းလႆႈဝႆႉဝႃႈၼႆသေတႃႉ ၵူၼ်းပၢႆႈၽေးသိုၵ်းၵမ်ႈၽွင်ႈ ပႆႇႁတ်းပွၵ်ႈမိူဝ်း ယွၼ်ႉၵူဝ်သိုၵ်းမၢၼ်ႈဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇဝႃႈၼႆဝႆႉ။ ပူၼ်ႉမႃး မိူဝ်ႈဝၼ်းထီႉ 18 လိူၼ်ထူၼ်ႈ 8 ဝၼ်းဢႃးတိတ်ႉ ယၢမ်းၵၢင်ၶမ်ႈ ဢွၼ်ႇယိင်းႁႅင်းၵၢၼ်မိူင်းမၢၼ်ႈၵေႃႉၼိုင်ႈ ၺႃးယိုဝ်းတီႈဝဵင်းၽူးၵဵတ်ႉ ၸိုင်ႈထႆးသေ လူႉတၢႆၵႂႃႇဝႃႈၼႆ။ ဝၼ်းၼၼ်ႉ ၵၢင်ၶမ်ႈ ၼၢင်းၽူႈဢၢမ်း ဢႃႇယု 15 ပီ ပဵၼ်ႁႅင်းၵၢၼ်မိူင်းမၢၼ်ႈ ၸွမ်းလူတ်ႉၵႃးပိၵ်ႉဢပ်ႉလမ်းၼိုင်ႈ ၵႂႃႇတီႈဝဵင်းၽူးၵဵတ်ႉ ၺႃးၵူၼ်းသွင်ၵေႃႉ သွၼ်ႉလူတ်ႉၶိူင်ႈၸွမ်းမႃးသေ လၢၵ်ႈၵွင်ႈယိုဝ်း မၢၵ်ႇၵွင်ႈတိူဝ်ႉႁူဝ်မၼ်းၼၢင်းတၢႆထင်တီႈ။ ၵူၼ်းသွင်ၵေႃႉ သွၼ်ႉလူတ်ႉၶိူင်ႈၸွမ်းၵၼ်ၼၼ်ႉ ႁေႃႈပၢႆႈဝႆႉဝႃႈၼႆ။ ၼိူဝ်ၵႃးပိၵ်ႉဢပ်ႉၼၼ်ႉ မႃးၸွမ်းၵၼ်သၢမ်ၵေႃႉ၊ ႁႅင်းၵၢၼ်ယိင်းဢၼ်ၺႃးယိုဝ်းၼၼ်ႉ ၼင်ႈတၢင်းလင်၊ ထႅင်ႈသွင်ၵေႃႉတႄႉ ဢမ်ႇမီးလွင်ႈမၢတ်ႇၸဵပ်းဝႃႈၼႆ။ မိူၼ်ၼႆ ပူၼ်ႉမႃးဝၼ်းထီႉ 9 ၼႆႉ ပဵၼ်လွင်ႈတႅၵ်ႇၽူင်ႉ တီႈႁူင်းႁဵတ်းႁိူဝ်း ၼႂ်းၸႄႈတွၼ်ႈဢယုထယႃး ႁႅင်းၵၢၼ်ၸၢႆး လူႉတၢႆသွင်ၵေႃႉ မၢတ်ႇၸဵပ်းသၢမ်ၵေႃႉဝႃႈၼႆ။ ဝၼ်းထီႉ 19 လိူၼ်ထူၼ်ႈ 8 ၼႆႉ ISP မျၢၼ်ႇမႃႇ ႁၢႆးငၢၼ်းဝႆႉဝႃႈ ၼႂ်းၶူင်းၵၢၼ်ၶႄႇ 19 ဢၼ် ဢၼ်မီးၼႂ်းမိူင်းတႆးပွတ်းႁွင်ႇလႄႈ ႁိမ်းႁွမ်းပိုၼ်ႉတီႈၸိူဝ်းၼၼ်ႉ ယူႇတီႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း EAOs လႄႈ သိုၵ်းၵူၼ်းမိူင်း PDFs ယိုတ်းၵုမ်းလႆႈဝႆႉ ၵဝ်ႈဢၼ်ယဝ်ႉဝႃႈၼႆ။ ၶူင်းၵၢၼ်ၶႄႇ ဢၼ်ယိုတ်းၵုမ်းလႆႈဝႆႉၼၼ်ႉ မိူၼ်ၼင်ႇ ဢွင်ႈတီႈႁဵတ်းသၢင်ႈၵၢၼ်ပၢႆးမၢၵ်ႈမီး ႁူမ်ႈၵၼ်တီႈလႅၼ်လိၼ်မူႇၸေႊ၊ ၾၢႆၵုၼ်လူင်၊ ၶူဝ်ၵုၼ်လူင်၊ ပၢင်သဝ်းၵႃႉၶၢႆ ၶျိၼ်းသူၺ်ႇႁေႃႇ၊ ဢွင်ႈတီႈႁဵတ်းၾၢႆ ႁူင်းၵဵပ်းၶူဝ်းၶွင် တႃႇၸွႆႈထႅမ်ၽေးသၽႃႇဝ လၢၼ်ႉၸၢင်ႉ မႄႈၶူင်၊ ၶူဝ်ႁူၺ်ႈၵိုတ်ႉလႄႈ ၶူင်းၵၢၼ်ႁဵတ်းသဵၼ်ႈတၢင်းမႂ်ႇ ႁူင်းဢိတ်ႇၵိူဝ်ဝၢၼ် ၶျိၼ်းသူၺ်ႇလီႇ မၢႆ 2၊ ႁူင်းၵၢၼ်ႁဵတ်းလိၼ်ပုၼ် ဢႄႇလ်ၾႃႇ၊ ႁူင်းႁုင်လဵၵ်းတွင်း တႃႈၵွင်း ၸဵမ်ၸိူဝ်းၼႆႉဝႃႈၼႆ။ လိူဝ်ၼၼ်ႉ မိူၼ်ၼင်ႇ တေႃႇလွတ်ႇၵႅတ်ႉလႄႈ ၼမ်ႉမၼ်းမဵၼ် မိူင်းမၢၼ်ႈ မိူင်းၶႄႇ ဢၼ်မီးဝႆႉၼႂ်းမိူင်းတႆးပွတ်းႁွင်ႇ၊ သၢႆႁႅင်းထၢတ်ႈ ဢၼ်လတ်းၶၢမ်ႈလႅၼ်လိၼ်၊ သဵၼ်ႈတၢင်းၼမ်ႉ သဵၼ်ႈတၢင်းလိၼ် ဢၼ်ၵပ်းသိုပ်ႇၵႃႉၶၢႆၸူးၵူႈမိူင်းမိူင်း ILSTC လႄႈ သဵၼ်ႈတၢင်းလူတ်ႉၾႆး မူႇၸေႊ မၼ်းတလေး ႁူမ်ႈပႃးသဵၼ်ႈတၢင်းၵပ်းသိုပ်ႇၵႃႉၶၢႆ ၸဵမ်ၸိူဝ်းၼႆႉၵေႃႈ EAOs ၶဝ် ယိုတ်းၵုမ်းလႆႈဝႆႉၵမ်ႈၽွင်ႈယဝ်ႉဝႃႈၼႆ။ လုမ်းၽွင်းတၢင်မၢၼ်ႈ ဢၼ်ၵဵဝ်ႇၸွမ်းမိူင်းၶႄႇတႄႉ ပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 8 ၼႆႉဝႃႈ ၽွင်းလူင်ၾၢႆႇၼွၵ်ႈမိူင်း မိူင်းၶႄႇ ဝၢၼ်ႇယီႇလႄႈ ၸွမ်ၸိၵ်းသိုၵ်းမၢၼ်ႈ တူၵ်းလူင်းလႆႈၸႂ်ၵၼ်ဝႆႉ တႃႇတေၵႅတ်ႇၶႄပၼ် ၶူင်းၵၢၼ်ၶႄႇ ၵူၼ်းမိူင်းၶႄႇလႄႈ ၼင်ႇႁိုဝ်ၸွမ်းလႅၼ်လိၼ်မိူင်းမၢၼ်ႈ မိူင်းၶႄႇ တေမီးလွင်ႈၼိမ်သဝ်းၵတ်းယဵၼ် ၸဵမ်ၸိူဝ်းၼႆႉဝႃႈၼႆ။ ၽွင်းလူင်ၾၢႆႇၼွၵ်ႈမိူင်း မိူင်းၶႄႇ ဝၢၼ်ႇယီႇၼႆႉ ဢွၵ်ႇၶၢဝ်းတၢင်းမႃးထိုင်မိူင်းမၢၼ်ႈ ၼႂ်းဝၼ်းထီႉ 14 လိူၼ်ထူၼ်ႈ 8 ၼႆႉသေ ႁူပ်ႉထူပ်းဢုပ်ႇဢူဝ်းၵၼ်တင်း ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ဢိၵ်ႇပႃးတင်း ႁူဝ်ၼႃႈၵဝ်တပ်ႉသိုၵ်းမၢၼ်ႈၸိူဝ်းၼၼ်ႉ။ ၼႂ်းၼၼ်ႉ ဢုပ်ႇဢူဝ်းၵၼ်ၵႂႃႇ လွင်ႈမိူင်းမၢၼ်ႈလႄႈ ၶူင်းၵၢၼ်ၶႄႇ ၸဵမ်ၸိူဝ်းၼၼ်ႉဝႃႈၼႆ။ တႄႇဝၼ်းထီႉ 22 လိူၼ်ထူၼ်ႈ 8 ဝၼ်းပုတ်ႉၼႆႉ သိုၵ်းမၢၼ်ႈယိုတ်းမိူင်း ယၢင်ႈၵိုတ်းပႅတ်ႈ သၢႆၵၢၼ်မိၼ်ဝဵင်းလိူဝ်ႇမၢၼ်ႈမေႃႇ ဢၼ်ၵၢႆႇၸူးဝႆႉ တိူင်းမၼ်းတလေး တင်းမိူင်းၶၢင်ဝႃႈၼႆ။ ပူၼ်ႉမႃးဝၼ်းထီႉ 19 လိူၼ်ထူၼ်ႈ 8 ၼႆႉ ၸုမ်းႁူမ်ႈႁွမ်းသိုၵ်းၶၢင် KIA ယိုတ်းၵုမ်းလႆႈ တပ်ႉလွင်ႈယႂ်ႇသိုၵ်းမၢၼ်ႈ တီႈဝဵင်းမိူင်းမေႃႇ ဢၼ်ၵႆဝဵင်းမၢၼ်ႈမေႃႇ 5 လၵ်းပၢႆ။ ဝၢႆးၼၼ်ႉဢမ်ႇႁိုင် သိုၵ်းမၢၼ်ႈသင်ႇယၢင်ႈၵိုတ်း သၢႆၵၢၼ်မိၼ် ဢၼ်လႅၼ်ႈၸူးဝဵင်းလိူဝ်ႇ တင်းဝဵင်းမၢၼ်ႈမေႃႇ ဢမ်ႇၸႂ်ႈဝႃႈ ပိၵ်ႉၶူင်ႇႁူဝ်မိၼ်ဝၢၼ်ႈမေႃႇဝႃႈၼႆ။ မိူၼ်ၼႆ တီႈဝဵင်းဢိၼ်းတေႃႇၵေႃႈ ယွၼ်ႉသိုၵ်းမၢၼ်ႈတင်းသိုၵ်းၶၢင် ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၼႆသေ တႄႇဝၼ်းထီႉ 12 လိူၼ်ထူၼ်ႈ 8 ယၢင်ႈၵိုတ်းဝႆႉ သဵၼ်ႈတၢင်းၵႃး ဝဵင်းလိူဝ်ႇ ၸေႇၼႃး တင်းသဵၼ်ႈတၢင်း ဢၼ်ၵပ်းသိုပ်ႇဝႆႉ တိူင်းၸႄႈၵႅင်း တင်းမိူင်းၶၢင်။ ယၢမ်းလဵဝ် ၵူၼ်းမိူင်းဢမ်ႇၸၢင်ႈၵႂႃႇမႃးတၢင်းလႂ်ယဝ်ႉဝႃႈၼႆ။ ၸွမ်းၼင်ႇၽႅၼ်ၵၢၼ် 120 ဝၼ်း ၶွင်ႁွင်ႈၵၢၼ်ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း မိူင်းထႆးသေ ၼႂ်းၶၢဝ်းတၢင်းၵူတ်ႇထတ်းမႃး 2 လိူၼ်ပၢႆၼႆႉ ႁႅင်းၵၢၼ်မိူင်းမၢၼ်ႈ ၸိူဝ်းၺႃးတီႉၺွပ်း မီးၸမ် 200,000 ယဝ်ႉၼႆ ဢူးမူဝ်းၸူဝ်း ႁူဝ်ပဝ်ႈၶွမ်ႇမတီႇၾၢႆႇႁူမ်ႈၵၼ်တူင်ႉၼိုင်လွင်ႈႁႅင်းၵၢၼ်မိူင်းမၢၼ်ႈ လၢတ်ႈတီႈၶၢဝ်ႇ BBC ဝႆႉၼင်ႇၼႆ။ တေႃႇထိုင်ဝၼ်းထီႉ 5 လိူၼ်ထူၼ်ႈ 6 တေႃႇထိုင်ဝၼ်းထီႉ 5 လိူၼ်ထူၼ်ႈ 9 ၼႆႉ ယူႇတီႈႁွင်ႈၵၢၼ်ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း မိူင်းထႆး လူင်းၵူတ်ႇထတ်းတီႉၺွပ်း ႁႅင်းၵၢၼ်ယၢၼ်မိူင်း ၸိူဝ်းဢမ်ႇမီးဝတ်းဝႆႉတဵမ်ထူၼ်ႈ၊ ႁႅင်းၵၢၼ်ၸိူဝ်းဢၼ်ၵၢၼ်ငၢၼ်းၼႂ်းဝတ်းဝႆႉလႄႈ တၢင်းၼွၵ်ႈဢမ်ႇမိူၼ်ၵၼ် ၸဵမ်ၸိူဝ်းၼၼ်ႉဝႃႈၼႆ။ လိူဝ်ၼၼ်ႉ မိူၼ်ၼင်ႇ ၵၢၼ်ပိၼ်ႇၽႃႇသႃႇ၊ ၵၢၼ်ၵိၼ်ၸၢင်ႈၶပ်းလူတ်ႉၵႃး ၶၢဝ်းတၢင်းပွတ်းယၢဝ်း၊ ၵၢၼ်မိပ်ႇၼူတ်ႈ ႁူမ်ႈပႃးၵၢၼ်ငၢၼ်း 27 ဢၼ် ၸိူဝ်းမၵ်းမၼ်ႈပၼ်ၶႂၢင်ႉဝႆႉ တေႃႇၼႃႈၵူၼ်းထႆးၼၼ်ႉၵေႃႈ သင်ႁႅင်းၵၢၼ်တၢင်ႇမိူင်း ပူၼ်ႉပႅၼ်ႁဵတ်းသင်ၼႆၸိုင် ၺႃးတီႉၺွပ်းမိူၼ်ၵၼ်ဝႃႈၼႆ။ လိူဝ်သေႁႅင်းၵၢၼ်မိူင်းမၢၼ်ႈယဝ်ႉ မိူၼ်ၼင်ႇ ႁႅင်းၵၢၼ်မိူင်းၶမ်ႇပူဝ်းတီးယႃး၊ မိူင်းဝႅတ်ႉၼမ်းလႄႈ မိူင်းလၢဝ်း ၸိူဝ်းၼႆႉၵေႃႈ ၺႃးၵူတ်ႇထတ်းတီႉၺွပ်း ယွၼ်ႉၽႅၼ်ၵၢၼ် 120 ဝၼ်းၼႆႉၼႆယဝ်ႉ။ ၵူၼ်းၸိူဝ်းၺႃးတီႉၺွပ်းၼႆႉ ၸွမ်းၼင်ႇပၵ်းပိူင်မၢႆမီႈ လဝၵ မိူင်းထႆးမီးဝႆႉသေ တေၺႃးတၢမ်ႇမႂ်ငိုၼ်း 5,000 ဝၢတ်ႇ တေႃႇထိုင် 50,000 ဝၢတ်ႇငိုၼ်းထႆး။ တူတ်ႈတၢမ်ႇဢၼ်ၼၵ်းလိူဝ်သေပိူၼ်ႈသမ်ႉ တေထုၵ်ႇလိုပ်ႈဢွၵ်ႇမိူင်း ဢမ်ႇပၼ်ၶဝ်ႈမိူင်းထႆး တႃႇၶၢဝ်းတၢင်း 2 ပီၼႆယဝ်ႉ။ ၸုမ်းပၵ်းတႃပႂ်ႉတူၺ်း တႃႇသုၼ်ႇလႆႈသုၼ်ႇပဵၼ် ၵူၼ်းၼႂ်းမိူင်းမွၼ်း လၢတ်ႈဝႃႈ တႃႇၶိုၼ်ႈပၢင်သွၼ်ၵၢၼ်သိုၵ်းၼႆသေ သိုၵ်းမၢၼ်ႈပၼ်ႁႅင်း ဢီးၵဵပ်းသဵၼ်ႈမၢႆၼၢင်းယိင်း ၼႂ်းမိူင်းမွၼ်းဝႆႉယူႇဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ၽူႈၵွၼ်းပွၵ်ႉ ၽူႈၵွၼ်းမူႇဝၢၼ်ႈ ၼႂ်းၸႄႈဝဵင်းတၢၼ်ႇၽိဝ်ႇသယႅတ်ႉ မိူင်းမွၼ်း ဢွၼ်ၵၼ်လူင်းၵဵပ်းသဵၼ်ႈမၢႆၼၢင်းယိင်း ၸိူဝ်းၶဝ်ႈပႃးၼႂ်းဢႃႇယုႁၢပ်ႇထၢမ်းၵၢၼ်သိုၵ်းသေ တေသူင်ႇပၼ်တီႈပၢင်သွၼ်ၵၢၼ်သိုၵ်း ၼႂ်းလိူၼ်ဢေႃးၵၢတ်ႉၼႆႉဝႃႈၼႆ။ လိူဝ်ၼၼ်ႉ ၵူၼ်းၸၢႆးယဝ်ႉ ၼၢင်းယိင်းၼုမ်ႇၵေႃႈ ၺႃးၵဵပ်းသဵၼ်ႈမၢႆ သူင်ႇၵႂႃႇတီႈပၢင်သွၼ်ၵၢၼ်သိုၵ်းဝႆႉလႄႈ လွင်ႈၼႆႉပဵၼ်လွင်ႈသိုၵ်းမၢၼ်ႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းဝႆႉယူႇဝႃႈၼႆ။ ၸွမ်းၼင်ႇ သဵၼ်ႈမၢႆၾွင်ႇတေးသျိၼ်း သုၼ်ႇလႆႈသုၼ်ႇပဵၼ်ၵူၼ်းမိူင်းမွၼ်း ၶဝ်ၵဵပ်းဝႆႉၼၼ်ႉ လိူဝ်သေ 10 ၸႄႈဝဵင်း ၼႂ်းမိူင်းမွၼ်းယဝ်ႉ မိူၼ်ၼင်ႇ ၼႂ်းမိူင်းယၢင်းၽိူၵ်ႇလႄႈ တိူင်းတၼၢဝ်းသီ ၸိူဝ်းၼႆႉၵေႃႈ ၼၢင်းယိင်းၶဝ် ၺႃးၵဵပ်းသဵၼ်ႈမၢႆ တႃႇၽိုၵ်းၵၢၼ်သိုၵ်းဝႆႉမိူၼ်ၵၼ်။ ယွၼ်ႉသိုၵ်းမၢၼ်ႈ တိုၵ်ႉၵဵပ်းသိုၵ်းမႂ်ႇၼမ်မႃးလႄႈ ႁဵတ်းႁႂ်ႈၵူၼ်းၼုမ်ႇၼၢင်းယိင်း ပၢႆႈဢွၵ်ႇတီႈယူႇႁိူၼ်းယေးတိူဝ်းၼမ်မႃးဝႃႈၼႆ။ သိုၵ်းမၢၼ်ႈပိုၼ်ၽၢဝ်ႇဝႆႉဝႃႈ ၸွမ်းၼင်ႇမၢႆမီႈပၵ်းပိူင်ၵဵပ်းသိုၵ်းမႂ်ႇသေ ၼၢင်းယိင်းၸိူဝ်းဢႃႇယုတႅမ်ႇၶဝ်ႈပႃးၼႂ်းတႃႇႁၢပ်ႇၵၢၼ်သိုၵ်းၼၼ်ႉ တေတႄႇႁွင်ႉၶိုၼ်းပၢင်သွၼ်ၵၢၼ်သိုၵ်းၵႂႃႇ ၼႂ်းၸုပ်ႈထီႉႁႃႈ။ ဝၢႆးလင်ၶေႃႈပိုၼ်ၽၢဝ်ႇၼၼ်ႉဢွၵ်ႇမႃးယဝ်ႉၵေႃႈ ၽူႈၵွၼ်းပွၵ်ႉ ၽူႈၵွၼ်းမူႇဝၢၼ်ႈ ၽူႈၵွၼ်းၸႄႈဝဵင်း ၽူႈၶဝ်ႈၸုမ်းၽၢႆႇဢုပ်ႉပိူင်ႇတႂ်ႈသိုၵ်းမၢၼ်ႈၶဝ် ဢွၼ်ၵၼ်လူင်းၵဵပ်းသဵၼ်ႈမၢႆၼၢင်းယိင်းဝႃႈၼႆ။ ႁိူဝ်ႉတူဝ်လႄႈႁိူဝ်ႉၸႂ် မၢင်လႂ်ဢွၵ်ႇၸႂ်ၶႂ်ႈယွမ်းၵၢၼ်ႉ ၵူၺ်းၵႃႈ ပဵၼ်ၵူၼ်းမႃးၼိုင်ႈၸၢတ်ႈ ဢမ်ႇမျၢတ်ႈယႃႇႁႂ်ႈသုမ်း ၵုမ်းၸႂ်ႁႂ်ႈႁူႉၸၵ်းတူဝ်ၵဝ်ႇ တေႁဵတ်းသင်ႁႂ်ႈဝူၼ်ႉ ၶိုၼ်းၶူၼ်ႉတူၺ်းလွင်ႈလီ ထူပ်းပၼ်ႁႃလႄႈ ငဝ်းလၢႆးၸိူင်ႉႁိုဝ်ၵေႃႈယဝ်ႉ တင်ႈပဝ်ႉမၢႆတၢင်းယိူင်းဢၢၼ်းမႂ်ႇသေ ၶတ်းၸႂ်သႂ်ႇႁႅင်း သိုပ်ႇတေႃႇသူႈၵႂႃႇထႅင်ႈတႃႉ။ ပီႈၼွင်ႉၶဝ် လႆႈသိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉ သေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ သိုၵ်းၵူဝ်းၵၢင်ႉ တႄႇၵၢၼ်ၽွင်းငမ်းတီႈလႃႈသဵဝ်ႈ လူၺ်ႈၸႂ်ႉလိၵ်ႈၶႄႇပဵၼ်ပိူင်ယႂ်ႇ ၼႆၼၼ်ႉၶႃႈဢေႃႈ။ ၽွင်းပၢင်ယၢၼ်ႇသိုၵ်း 1027 ၼႆႉ သိုၵ်းၵူဝ်းၵၢင်ႉ MNDAA ပိုၼ်ၽၢဝ်ႇၵုမ်းလႆႈလၢႆၸႄႈဝဵင်း ၼႂ်းၸိုင်ႈတႆးပွတ်းႁွင်ႇ။ သိုၵ်းၵူဝ်းၵၢင်ႉၼႆႉ ၵူၼ်းမိူင်းတႆးပွတ်းႁွင်ႇ ႁွင်ႉဝႃႈ သိုၵ်းၶႄႇၼႆမႃးၸဵမ်လႂ် ယွၼ်ႉပိူဝ်ႈၶဝ်ၸႂ်ႉလိၵ်ႈၶႄႇၵႂၢမ်းၶႄႇ။ ၼႂ်းၵၢၼ်ပူၵ်းပွင်ၽွင်းငမ်းဝၢၼ်ႈဝဵင်း ဢၼ်ၶဝ်ပိုၼ်ၽၢဝ်ႇၵုမ်းလႆႈဝႆႉၼၼ်ႉၵေႃႈ ယၢမ်းလဵဝ် တႄႇမီးပၼ်ႁႃ ၼႂ်းၵၢၼ်ၵပ်းသိုပ်ႇတိုတ်ႉတေႃႇပွင်ႇၶၢဝ်ႇၸူးၵၼ်တင်းၵူၼ်းမိူင်း။ တီႈဝဵင်းလူင်လႃႈသဵဝ်ႈ ဢၼ်သိုၵ်းၵူဝ်းၵၢင်ႉပိုၼ်ၽၢဝ်ႇဝႆႉဝႃႈ တႄႇၸႂ်ႉၵၢၼ်ၽွင်းငမ်းၵႂႃႇႁင်းၶဝ်ၼၼ်ႉၵေႃႈ ၵူၼ်းမိူင်းလႃႈသဵဝ်ႈ ဢမ်ႇႁူႉလိၵ်ႈၶႄႇၵႂၢမ်းၶႄႇၵူႈၵေႃႉလႄႈ တႄႇမီးလွင်ႈၶွင်ႉၶမ် ၼႂ်းၵၢၼ်ၸႂ်ႉၵႂၢမ်းလႄႈလိၵ်ႈလၢႆး။ လွင်ႈၼႆႉ ၸၢႆးသႅင်ယွတ်ႈ တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ လၢႆၸႄႈဝဵင်း ဢၼ်သိုၵ်းၵူဝ်းၵၢင်ႉပိုၼ်ၽၢဝ်ႇၵုမ်းလႆႈဝႆႉၼၼ်ႉ ၵမ်ႈၼမ်တေၸႂ်ႉလိၵ်ႈၶႄႇသေ ပၼ်ႇၵၢၼ်ၼႂ်းလုမ်းၼႂ်းၸႂ်မႃး။ မိူၼ်ၼင်ႇတီႈဝဵင်းလႃႈသဵဝ်ႈၼႆႉၵေႃႈ ဢမ်ႇပွင်ႇၶၢဝ်ႇတွင်ႈထၢမ်သဵင်ၵၢင်ၸႂ်ၵူၼ်းမိူင်းသေ သိုၵ်းၵူဝ်းၵၢင်ႉ တႅမ်ႈလၢတ်ႈၽႃႇသႃႇၶႄႇပဵၼ်တၢင်းၵၢၼ် ၵပ်းသိုပ်ႇသိုဝ်ႇသၢၼ်ၸူးၵူၼ်းမိူင်းၵူႈလွင်ႈလွင်ႈ ႁဵတ်းႁႂ်ႈၵူၼ်းမိူင်းဢမ်ႇပွင်ႇၸႂ်လႄႈ တႄႇပဵၼ်လွင်ႈၶွင်ႉၶမ်မႃး။ ပေႃးပဵၼ်ၸိူင်ႉၼႆၵႂႃႇၶၢဝ်းယၢဝ်းၸိုင် ပဵၼ်ဢၼ်လီမႆႈၸႂ်ၵူႈၸိူဝ်ႉၵူႈလွင်ႈ ပႃးၸဵမ်လွင်ႈႁၵ်ႉသႃၾိင်ႈငႄႈလိၵ်ႈလၢႆးလႄႈ ၵႂၢမ်းလၢတ်ႈၸဝ်ႈၵဝ်ႇ။ ၵူၼ်းလႃႈသဵဝ်ႈ ဢၼ်ပွၵ်ႈယူႇၶိုၼ်းႁိူၼ်း ဝၢႆးလင်သဵင်ၵွင်ႈယဵၼ်ၼၼ်ႉ လၢတ်ႈၼင်ႇၼႆ။ တေဝႃႈ ယႃႇပေၸႂ်ႉလိၵ်ႈၶႄႇၼႆၵေႃႈ ၶဝ်ၵေႃႈသမ်ႉပႅင်ႇ သမ်ႉၶႅၼ်ႇလိၵ်ႈၶႄႇဝႆႉ ၶဝ်ၵေႃႈသမ်ႉပဵၼ်ၶႄႇၼၼ်ႉၼႃႇၼေႃႈ။ ၶဝ်ၵေႃႈသမ်ႉၸႂ်ႉလိၵ်ႈၶႄႇဝႆႉၼၼ်ႉၼႃႇ။ တေဝႃႈ ၸႂ်ႉလိၵ်ႈၶႄႇဝႆႉၼႆ ဢၼ်ၼႆႉ ၽၢႆႇၵူၼ်းမိူင်းၼႆႉ သမ်ႉၼင်ႇမိူင်းလႃႈသဵဝ်ႈၼႆႉၼႄႇ မၼ်းသမ်ႉၸႂ်ႉၶႄႇဝႆႉယူႇၼမ်ၼၼ်ႉၼႃႇ။ ၶဝ်တေဝႃႈၼႆ ၼႂ်းၶိုင်ႈၵၢင်ပိူင်ၼႆႉ တင်းၵူၼ်းမိူင်းၼႆႉ မိူၼ်မၢၼ်ႈပိူၼ်ႈဝႃႈၼႆ တႃႇႁႃႉသႃႇတႃႇဢမ်ႇတႄႉပုၼ်ႉၼၼ်ႉၼႃႇ။ ၼႃႇ သူၸိုဝ်ႈၵူၼ်းမိူင်းၼမ် ပိူၼ်ႈဢမ်ႇမေႃလိၵ်ႈၶႄႇၼႃႇ။ ၵူၼ်းဢုပ်ႉပိူင်ႇဝႃႈ သမ်ႉဢမ်ႇမေႃလိၵ်ႈမၢၼ်ႈလီၼၼ်ႉၼႃႇ။ ပေႃးၼၼ် ပေႃးပုင်ႇၸၢမ်ႇတႅင်း ပေႃးဝႆႉၼႆမႃး ပေႃးဢုပ်ႉပိူင်ႇမႃး တႄႉတႄႉမႃး သီႇလူင်ၵေႃႈၽုၺ်ႇ ၵၢတ်ႇၵေႃႈၽုၺ်ႇ လုမ်းၵေႃႈၽုၺ်ႇ ၵျွင်းၵေႃႈၽုၺ်ႇ ပေႃးတေဢဝ်လိၵ်ႈၶႄႇ ယိပ်းတေႃႇၵၼ်ၵႂႃႇ တႄႉတႄႉ မၼ်းၵေႃႈ မၼ်းၸမ်ၵၼ်လႆႈ မၼ်းၸပ်းယႂ်းၵၼ်လႆႈၼၼ်ႉၼႃႇ ၵူၼ်းမိူင်းလႄႈ တင်းၽူႈဢုပ်ႉပိူင်ႇၼႆႉၼေႃႈ။ ပေႃးတူၺ်းငဝ်းလၢႆးယၢမ်းလဵဝ်ၼႆႉၸိုင် ၵူၼ်းပိုၼ်ႉတီႈ လွမ်မႆႈၸႂ်ၵူဝ်ၺႃးသိုၵ်းၸၢဝ်းၶိူဝ်းႁႄႉႁၢမ်ႈ သုၼ်ႇလႆႈႁဵၼ်းသွၼ်လၢတ်ႈၸႃ လိၵ်ႈလၢႆးပၢႆးပႄႇလႄႈ ၽႃႇသႃႇၵႂၢမ်းလၢတ်ႈၵူၼ်းပိုၼ်ႉမိူင်း ၵူဝ်မိူၼ်မိူဝ်ႈပၢၼ်သိုၵ်းမၢၼ်ႈ ၼဝတ ၼအဖ လႄႈ ၸၵၸ ၽွင်းငမ်းမိူင်းၼၼ်ႉၵူၺ်းယဝ်ႉ ဝႃႈၼႆ။ ယၢမ်းလဵဝ်ၵေႃႈ လွင်ႈဝႃႈ သိုၵ်းၵူဝ်းၵၢင်ႉ တေၸႂ်ႉလိၵ်ႈလၢႆးၸိူင်ႉႁိုဝ် ၼႂ်းၵၢၼ်လုမ်းၵၢၼ်ၸႂ်ၼႆၼၼ်ႉတႄႉ ပႆႇပိုၼ်ၽၢဝ်ႇမွၵ်ႇလၢတ်ႈပဵၼ်တၢင်းၵၢၼ်သေတႃႉ ဢၼ်ၸႂ်ႉမႃးၼႂ်းၵၢၼ်ၽွင်းငမ်းၶဝ် ၼႂ်းၸႄႈဝဵင်းပၢင်ႇသၢႆး၊ မိူင်းၵူဝ်း၊ လဝ်ႉၵၢႆး၊ ဝဵင်းၼမ်ႉၽႃႉ၊ ၵုၼ်လူင်၊ ၵွင်းၸၢင်ႉ၊ သႅၼ်ဝီ ၸိူဝ်းၼႆႉတႄႉ ပဵၼ်လိၵ်ႈၶႄႇဝႆႉလွၼ်ႉလွၼ်ႉ။ ၾၢႆႇၼိုင်ႈ ယၢမ်းလဵဝ် ႁူမ်ႈဝႃႈ သိုၵ်းၵူဝ်းၵၢင်ႉ ပိုၼ်ၽၢဝ်ႇၵၢၼ်ၽွင်းငမ်းၶဝ် ၼႂ်းဝဵင်းဢၼ်ၶဝ်ပိုတ်းယိုဝ်းတိုၵ်းတေႃး ဢွင်ႇပေႉဝႆႉၼၼ်ႉ ဝႃႈၼႆသေတႃႉ ပႆႇတူၵ်းလူင်းၵၼ်လႆႈတင်းသိုၵ်းမၢၼ်ႈၸိူင်ႉႁိုဝ်လႄႈ ၵူၼ်းမိူင်းဢွၼ်ၵၼ်မႆႈၸႂ်ဝႃႈ သိုၵ်းမၢၼ်ႈတေဢဝ်ၶိူင်ႈမိၼ်မႃးယိုဝ်းၶိုၼ်းမိူဝ်ႈလႂ်ၼႆသေ ဢမ်ႇၸၢင်ႈၵိၼ်ၸၢင်ႈၼွၼ်း ဢမ်ႇပႆႇၸၢင်ႈႁဵတ်းၵၢၼ်ၼႆလီ။ ၵူၼ်းပၢႆႈၽေးသိုၵ်း ၵႂႃႇမီးတၢင်ႇတီႈတၢင်ႇတၢင်းၵေႃႈ ဢၼ်ပွၵ်ႈၸႂ်ၶိုၼ်းႁိူၼ်းၸူဝ်ႈၵႅပ်ႉ မီးဢိတ်းဢီႈၵူၺ်း ၵမ်ႈၼမ်ပႆႇႁတ်းမိူဝ်းယူႇသဝ်းၶိုၼ်း ၵူၼ်းမိူင်းလႃႈသဵဝ်ႈ သိုပ်ႇလၢတ်ႈၼႄၼင်ႇၼႆ။ ဢၼ်တွၼ်ႈၼိုင်ႈတႄႉၵေႃႈ ဝႃႈႁဝ်းတႄႉ ႁဝ်းဢမ်ႇႁတ်းမိူဝ်းယူႇၼၼ်ႉၼႃႇၼေႃႈ။ မၼ်း ႁဝ်းဝႃႈ တင်းသွင်ၽၢႆႇၼႆႉတႄႉ မၼ်းၵေႃႈဢမ်ႇပႆႇမီးလွင်ႈဢုပ်ႇဢူဝ်းၵၼ် တူၵ်းလူင်းၵၼ်လႆႈၼၼ်ႉၼႃႇၼေႃႈ။ တင်းၵူဝ်းၵၢင်ႉလႄႈ ၽၢႆႇသၵသၼႆႉၼေႃႈ။ ပေႃးၸိူင်ႉၼၼ်ၼႆ ပေႃးၶဝ်ဢမ်ႇပႆႇတူၵ်းလူင်းၵၼ်လႆႈ ၼိုင်ႈလွင်ႈလွင်ႈတႄႉ ၶေႃႈမၼ်ႈၵႅၼ်ႇၵၼ်ၼိုင်ႈဢၼ် ဢၼ်ပႆႇမီးလွင်ႈတၢင်းဝၢင်းမၵ်းမၼ်ႈၵၼ်တႄႉတႄႉတႄႉ ႁဝ်းၵေႃႈဢမ်ႇႁတ်းမိူဝ်းယူႇၼၼ်ႉၼႃႇ။ ႁဝ်းၵေႃႈတေႃႇၶိုၼ်းဢွၵ်ႇၶိုၼ်းၼၼ်ႉၼႃႇၼေႃႈ။ ဢိင်ၼိူဝ်ငဝ်းလၢႆးၵႂၢတ်ႇလၢင်ႉပိုၼ်ႉတီႈ ပႆႇၸၢင်ႈဢုပ်ႇၵၼ် ၸႅၵ်ႇၵၼ်ၼႃႈလိၼ်ၽွင်းငမ်းလႆႈသေ ပၢင်တိုၵ်းၼႆႉ ၸၢင်ႈပဵၼ်လႆႈၶိုၼ်း တင်းသိုၵ်းမၢၼ်ႈလႄႈ တင်းသိုၵ်းၸၢဝ်းၶိူဝ်းၼင်ႇၵၼ်ၶိုၼ်းလႄႈ ၵူၼ်းမိူင်းပႆႇႁတ်းပွၵ်ႈမိူဝ်းယူႇသဝ်း မိူၼ်ပၵ်းၵဝ်ႇပိူင်ၵဝ်ႇ ဝႃႈၼႆ။ မိူၼ်ၼင်ႇ ႁိူၼ်းယေး ဝတ်ႉဝႃး ၽႃသိူဝ်ႇ ႁူင်းႁဵၼ်း ဢွင်ႈတီႈယူႇသဝ်းၵူၼ်းမိူင်း ၵူႈတီႈတီႈ ၼႂ်းဝဵင်းလႃႈသဵဝ်ႈ ဢၼ်လူႉၵွႆၵူၼ်ႇပင်းၵႂႃႇယဝ်ႉၸိူဝ်းၼၼ်ႉၵေႃႈ ထိုင်မိူဝ်ႈလဵဝ် ပႆႇၸၢင်ႈမႄးၵုမ်းလုမ်းလႃးၶိုၼ်း။ တႃႇမႄးၵုမ်းလုမ်းလႃး ပူၵ်းပွင်ပၼ်ၶိုၼ်း ဢွင်ႈတီႈလူႉၵွႆၵႂႃႇၸိူဝ်းၼၼ်ႉၵေႃႈ ပႆႇႁၼ်ၸုမ်းလႂ်ပိုၼ်ၽၢဝ်ႇပဵၼ်တၢင်းၵၢၼ်။ မိူၼ်ၼင်ႇတီႈႁူင်းယႃလူင်လႃႈသဵဝ်ႈၼၼ်ႉတႄႉ ၾၢႆႇပၢႆးယူႇလီ တႂ်ႈသိုၵ်းၵူဝ်းၵၢင်ႉ ပိုၼ်ၽၢဝ်ႇလၢတ်ႈ ၼႂ်းဝၼ်းထီႉ 11 လိူၼ်ထူၼ်ႈ 8 ပီ 2024 ၼႆႉဝႃႈ ဢဝ်ဢဵၼ်ႁႅင်းမေႃယႃ CDM မွၵ်ႈ 500 ၵေႃႉၼႆသေ သိုပ်ႇပၼ်ႇၵၢၼ်ၶိုၼ်းယူႇ ဝႃႈၼႆသေတႃႉ ၵူၼ်းပၢႆႈၽေးသိုၵ်းသေ လႆႈမၢတ်ႇၸဵပ်းဝႆႉၸိူဝ်းၼၼ်ႉတႄႉ ပႆႇႁတ်းတမ်းၸႂ်မိူဝ်းယူတ်းယႃတူဝ်တႄႉတႄႉဝႃႈဝႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ သိုၵ်းမၢၼ်ႈတဵၵ်းၵဵပ်းသဵၼ်ႈမၢႆၼၢင်းယိင်းၼႂ်းမိူင်းမွၼ်း တႃႇၶဝ်ႈႁၢပ်ႇၵၢၼ်သိုၵ်းမၢၼ်ႈ။ ၵူၼ်းမိူင်းမၢၼ်ႈၺႃးတီႉၺွပ်းတီႈမိူင်းထႆး ၸမ် 200,000 ယဝ်ႉ။ သိုၵ်းမၢၼ်ႈယင်ႉၵိုတ်းသၢႆၵၢၼ်မိၼ်ဝဵင်းလိူဝ်ႇ ဝၢၼ်ႈမေႃႇ။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်ႇမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ်လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်းဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေယူင်းႁႂ်ႈမီးလွင်ႈၽိတ်းမေႃးၵၼ်ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းႁဝ်းၶႃႈတူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။